ဢေႃႈၶႃႈ မႂ်ႇသုင်ၶႃႈ သူၼ်ၼႆႉတႆးယၢမ်းၶၼ်ၶႃႈၼေႃႈ။ ဝၼ်းၼႆႉ မၼ်းဢွတ်ႇၶႃႈ ၵူၼ်းတၼ်းၵေႃႈ ၶဝ်ႈမႃးသွၼ်ၶႃႈၼေႃႈ။ ဢေႃႈၶႃႈ ထႅဝ် 16 ၶႃႈၼေႃႈ။ လ ဢႄတၢင်ႇ င ၽတ်း လႅင်၊ လ ဢႄတၢင်ႇ င ၽတ်း ယၵ်း လႅင်ႇ၊ လ ဢႄတၢင်ႇ င ၽတ်း ၸမ်ႈ လႅင်ႈ၊ လ ဢႄတၢင်ႇ င ၽတ်း ၸမ်ႈၼႃႈ လႅင်း၊ လ ဢႄတၢင်ႇ င ၽတ်း ၸမ်ႈတႂ်ႈ လႅင်ႉ၊ လ ဢႄတၢင်ႇ င ၽတ်း ယၵ်းၶိုၼ်ႈ လႅင်ႊ။ လႅင် လႅင်ႇ လႅင်ႈ လႅင်း လႅင်ႉ လႅင်ႊ။ 17 ၶႃႈၼေႃႈ။ ဝ ဢႄတၢင်ႇ င ၽတ်း ဝႅင်၊ ဝ ဢႄတၢင်ႇ င ၽတ်း ယၵ်း ဝႅင်ႇ၊ ဝ ဢႄတၢင်ႇ င ၽတ်း ၸမ်ႈ ဝႅင်ႈ၊ ဝ ဢႄတၢင်ႇ င ၽတ်း ၸမ်ႈၼႃႈ ဝႅင်း၊ ဝ ဢႄတၢင်ႇ င ၽတ်း ၸမ်ႈတႂ်ႈ ဝႅင်ႉ၊ ဝ ဢႄတၢင်ႇ င ၽတ်း ယၵ်းၶိုၼ်ႈ ဝႅင်ႊ။ ဝႅင် ဝႅင်ႇ ဝႅင်ႈ ဝႅင်း ဝႅင်ႉ ဝႅင်ႊ။ 18 ၶႃႈ။ ႁ ဢႄတၢင်ႇ င ၽတ်း ႁႅင်၊ ႁ ဢႄတၢင်ႇ င ၽတ်း ယၵ်း ႁႅင်ႇ၊ ႁ ဢႄတၢင်ႇ င ၽတ်း ၸမ်ႈ ႁႅင်ႈ၊ ႁ ဢႄတၢင်ႇ င ၽတ်း ၸမ်ႈၼႃႈ ႁႅင်း၊ ႁ ဢႄတၢင်ႇ င ၽတ်း ၸမ်ႈတႂ်ႈ ႁႅင်ႉ၊ ႁ ဢႄတၢင်ႇ င ၽတ်း ယၵ်းၶိုၼ်ႈ ႁႅင်ႊ။ ႁႅင် ႁႅင်ႇ ႁႅင်ႈ ႁႅင်း ႁႅင်ႉ ႁႅင်ႊ။ 19 ၶႃႈၼေႃႈ။ ဢ ဢႄတၢင်ႇ င ၽတ်း ဢႅင်၊ ဢ ဢႄတၢင်ႇ င ၽတ်း ယၵ်း ဢႅင်ႇ၊ ဢ ဢႄတၢင်ႇ င ၽတ်း ယၵ်းၸမ်ႈ ဢႅင်ႈ၊ ဢ ဢႄတၢင်ႇ င ၽတ်း ၸမ်ႈၼႃႈ ဢႅင်း၊ ဢ ဢႄတၢင်ႇ င ၽတ်း ၸမ်ႈတႂ်ႈ ဢႅင်ႉ၊ ဢ ဢႄတၢင်ႇ င ၽတ်း ယၵ်းၶိုၼ်ႈ ဢႅင်ႊ။ ဢႅင် ဢႅင်ႇ ဢႅင်ႈ ဢႅင်း ဢႅင်ႉ ဢႅင်ႊ။ ဢေႃႈၶႃႈ လွင်ႈဝၼ်းၶႃႈၼေႃႈ။ 16 ၶႃႈ။ လႅင် လႅင်ႇ လႅင်ႈ လႅင်ႇ လႅင်ႈ လႅင်း လႅင်ႉ လႅင်ႊ။ 17 ၶႃႈ။ ဝႅင် ဝႅင်ႇ ဝႅင်ႈ ဝႅင်း ဝႅင်ႉ ဝႅင်ႊ။ 18 ၶႃႈ။ ႁႅင် ႁႅင်ႇ ႁႅင်ႈ ႁႅင်း ႁႅင်ႉ ႁႅင်ႊ။ 19 ၶႃႈ။ ဢႅင် ဢႅင်ႇ ဢႅင်ႈ ဢႅင်ႇ ဢႅင်ႈ ဢႅင်း ဢႅင်ႉ ဢႅင်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄႈပၼ်ပီႈၼွင်ႉတႆးလၢႆးၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ တဵၵ်းၵေႃႉၶႃႈ သွင်ၵေႃႉ တဵၵ်းသၢမ် တဵၵ်းသွင်ၵေႃႉ ထႅင်ႈသီႇၵေႃႉၼႆၶႃႈၼေႃႈ။ ဢေႃႈၶႃႈ တၼ်းမၼ်းၵေႃႈ မႃးလူၸွမ်းၵၼ်ဝႆႉမၼ်းဢေႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။